ၵျၢမ်းငဝ်ႈၵမ်ႇၽႃႇ ၵၼၢၼ်းလူင် 9 ႁူဝ်ၶေႃႈ ပတိၺိၺ်ႇၽြႃးပဵၼ်ၸဝ်ႈတီႈၼူဝ်းဢႃႇ ၵၼၢၼ်းလူင် 1 တေႃႇထိုင် 29။ ၽြႃးပဵၼ်ၸဝ်ႈၵေႃႈ ပၼ်တၢင်းလီတီႈၼူဝ်းဢႃႇ တင်းလုၵ်ႈလၢင်းမၼ်းတင်းလၢႆလႄႈဝႃႈ၊ သူၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈတႃႉ၊ ႁႂ်ႈတဵမ်လိၼ်မိူင်းတႃႉ။ တိရိတ်ႉသၢၼ်ႇဢၼ်မီးၵႃႈၼိူဝ်လိၼ် ၵူႈၸိူဝ်ႉၵူႈမဵဝ်း ဢိၵ်ႇတင်းၼူၵ်ႉၵၢင်ႁၢဝ် ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းလူင် တၵ်းလႆႈမီးသၽေႃး ဢၼ်ၵူဝ်ဢၼ်ႁႄ ၵႃႈတီႈၽၢႆႇၼႃႈသူဢေႃႈ။ ၵဝ်ဢဝ်ၸႃႉၸဵမ်ၵႃႈဢၼ်ၸၢင်ႈတူင်ႉၸၢင်ႈၼိုင် ၵႃႈၼိူဝ်လိၼ် ဢိၵ်ႇတင်းပႃပၢင်ႇလၢႆႇ တင်းသဵင်ႈတင်းလူင် ဢၢပ်ႈပၼ်ၵႃႈၼႂ်းမိုဝ်းသူဢေႃႈ။ ၵႃႈဢၼ်ဢသၢၵ်ႈလိပ်းယူႇလႄႈ ၸၢင်ႈတူင်ႉၸၢင်ႈၼိုင်ၼၼ်ႉ တၵ်းလႆႈပဵၼ်ပုၼ်ႈဢၼ်သူတၵ်းၵိၼ်ဢေႃႈ။ ၵဝ်ဢဝ်ၵႃႈမီးတင်းသဵင်ႈတင်းလူင် ဢၢပ်ႈပၼ်တီႈသူ မိူၼ်ၸိူင်ႉၼင်ႇ မၢၵ်ႇၸိူဝ်ႉၼင်ႇမႂ် ဢၼ်ၵဝ်ပၼ်ၼၼ်ႉဢေႃႈ။ ၸိူင်ႉၼင်ႇမႂ် ဢၼ်ၵဝ်တၵ်းပၼ်ၼၼ်ႉ ဢၼ်ၵဝ်ပၼ်ၼၼ်ႉဢေႃႈ။ ၵူၺ်းၵႃႈ ဢမ်ႇလႆႈၵိၼ်ၼိူဝ်ႉဢၼ်လိူတ်ႈဢသၢၵ်ႈယင်းမီးယူႇၵႃႈၼႂ်းမၼ်းၼၼ်ႉ။ ပုၼ်ႈလိူတ်ႈဢသၢၵ်ႈသူၼၼ်ႉ ၵဝ်တၵ်းယွၼ်းဢဝ်ၶိုၼ်းဢေႃႈ။ ၵဝ်တၵ်းယွၼ်းဢဝ်ၶိုၼ်း ၵႃႈတီႈတိရိတ်ႉသၢၼ်ႇၵူႈတူဝ်ဢေႃႈ။ ၵႃႈတီႈၵူၼ်းၵူႈၵေႃႉၵေႃႉ ၵဝ်တၵ်းယွၼ်းဢဝ်ၶိုၼ်း ပုၼ်ႈဢသၢၵ်ႈၵူၼ်းၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ထွၵ်ႇလိူတ်ႈၵူၼ်းပႅတ်ႈၼၼ်ႉ လိူတ်ႈမၼ်းၵေႃႈ တၵ်းလႆႈၶၢမ်ႇတၢင်းဢၼ်ၵူၼ်းထွၵ်ႇပႅတ်ႈဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ ႁဵတ်းပဵၼ်ၵူၼ်း ၸွမ်းၼင်ႇပုင်ႇႁၢင်ႈမၼ်းၸဝ်ႈဢေႃႈ။ သူၵိူတ်ႇလဵင်ႉလုၵ်ႈလဵင်ႉလၢင်းလႄႈ ယႂ်ႇၽႄႈၼမ်ၶိုၼ်ႈမႃးတႃႉ။ ၵိူတ်ႇလဵင်ႉယႂ်ႇယႂ်ႇၼမ်ၼမ် ၵႃႈၼိူဝ်လိၼ်မိူင်းလႄႈ ယႂ်ႇၽႄႈၼမ်ၶိုၼ်ႈမႃးတႃႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ထႃႇဝရႃႉၽြႃး သမ်ႉလၢတ်ႈတီႈၼူဝ်းဢႃႇ ဢိၵ်ႇတင်းလုၵ်ႈမၼ်းလၢင်းမၼ်းတင်းလၢႆလႄႈဝႃႈၸမ်ႉ၊ ၵဝ်တူဝ်ၸဝ်ႈၵဝ်ႇ ႁဵတ်းပတိၺိၺ်ႇလူၺ်ႈၵၼ်တင်းသူ ဢိၵ်ႇတင်းၸိူဝ်ႉၶိူဝ်းသူ ဢၼ်တၵ်းပဵၼ်မႃးမိူဝ်းၼႃႈ တင်းတိရိတ်ႉသၢၼ်ႇ ဢသၢၵ်ႈလိပ်းယူႇၵႃႈတီႈသူ ဢၼ်ဝႃႈ ၼူၵ်ႉ တူဝ်ယဵၼ်ႇ တူဝ်ငႄႈ တူဝ်ထိူၼ်ႇ ၵႃႈၼိူဝ်လိၼ် ၵႃႈမီးတင်းသဵင်ႈတင်းလူင် ၸႃႉၸဵမ်ၵေႃႉဢၼ်ဢွၵ်ႇသေၵႃႈၼႂ်းႁိူဝ်းသၢင်းၽေႃးလႄႈ တိရိတ်ႉသၢၼ်ႇ ၵႃႈၼိူဝ်လိၼ် ၵႃႈမီးတင်းသဵင်ႈတင်းလူင်ၼၼ်ႉဢေႃႈ။ ပတိၺိၺ်ႇဢၼ်ၵဝ်ႁဵတ်းလူၺ်ႈၵၼ်တင်းသူၸမ်ႉ ၵမ်းလိုၼ်း သတ်ႉတဝႃႇ ၵႃႈမီးတင်းသဵင်ႈတင်းလူင် တၵ်းဢမ်ႇလႆႈသုမ်းလူၺ်ႈတၢင်းဢၼ်ၼမ်ႉထူမ်ႈမိူင်း။ ၵမ်းလိုၼ်း တၢင်းဢၼ်ၼမ်ႉထူမ်ႈမိူင်း တၵ်းဢမ်ႇလႆႈမီးပုၼ်ႈဢၼ်တၵ်းယႃႉၽဵဝ်ႈလိၼ်မိူင်းပႅတ်ႈ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈဝႃႈ၊ လၵ်ႉၶၼႃႇသၢၵ်ႈသေႇပတိၺိၺ်ႇ ဢၼ်ၵဝ်ႁဵတ်းဝူင်ႈၵၢင်ၵဝ်တင်းၸႃႉၸဵမ်သူ တင်းတိရိတ်ႉသၢၼ်ႇ ၵႃႈဢၼ်ဢသၢၵ်ႈလိပ်းယူႇၵႃႈတီႈသူ ၸူဝ်ႈလုၵ်ႈပၢၼ်လၢၼ် သိုပ်ႇသိုပ်ႇတၢမ်တၢမ် သိုပ်ႇသိုပ်ႇတၢမ်တၢမ် ဢမ်ႇလႆႈ ဢမ်ႇထၢတ်ႇၼၼ်ႉၸမ်ႉ ၵဝ်ဢဝ်ႁုင်းႁႆးၵဝ်ဝႆႉတီႈမွၵ်ႇၵုမ်ႇဢေႃႈ။ ဢၼ်ၼၼ်ႉ တၵ်းပဵၼ်လၵ်ႉၶၼႃႇသၢၵ်ႈသေႇပတိၺိၺ်ႇ ဢၼ်ၵဝ်ႁဵတ်းလူၺ်ႈၵၼ်တင်းလိၼ်မိူင်းဢေႃႈ။ မိူဝ်ႈဢၼ်ၵဝ်ႁႂ်ႈၽူၼ်ၵူမ်ႈမႃးၼၼ်ႉၸိုင် ႁုင်းႁႆးၼၼ်ႉ တၵ်းထၢင်ႇသႃး ၵႃႈတီႈမွၵ်ႇၵုမ်ႇဢေႃႈ။ မိူဝ်ႈၼၼ်ႉ ၵဝ်ၶုၵ်းၸႂ်လႆႈ ၶႂ်ႈၸႂ်ထူပ်းပတိၺိၺ်ႇၵဝ် ဢၼ်မီးဝူင်ႈၵၢင်ၵဝ်တင်း ၸႃႉၸဵမ်သူလႄႈ သတ်ႉတဝႃႇတင်းလၢႆ သတ်ႉတဝႃႇ တိရိတ်ႉသၢၼ်ႇ ၵႃႈဢၼ်ဢသၢၵ်ႈလိပ်းယူႇ တင်းသဵင်ႈတင်းလူင်ၼၼ်ႉဢေႃႈ။ ၵမ်းလိုၼ်း တၢင်းဢၼ်ၼမ်ႉထူမ်ႈမိူင်း ႁႂ်ႈလႆႈယႃႉၽဵဝ်ႈ သတ်ႉတဝႃႇ တင်းသဵင်ႈတင်းလူင်ပႅတ်ႈၼၼ်ႉ တၵ်းဢမ်ႇလႆႈမီး။ ၵဝ်တၵ်းတူၺ်းႁုင်းႁႆး ဢၼ်မီးၵႃႈၼိူဝ်မွၵ်ႇၵုမ်ႇၼၼ်ႉသေလႄႈ ၶုၵ်းၸႂ်လႆႈ ၶႂ်ႈၸႂ်ထူပ်း ပတိၺိၺ်ႇၽြႃး ပတိၺိၺ်ႇထႃႇဝရႃႉ ဢၼ်မီးဝူင်ႈၵၢင် ၽြႃးပဵၼ်ၸဝ်ႈ တင်းသတ်ႉတဝႃႇ သတ်ႉတဝႃႇ တိရိတ်ႉသၢၼ်ႇ ဢၼ်ဢသၢၵ်ႈလိပ်းယူႇ ၵႃႈၼိူဝ်လိၼ်မိူင်းၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ လိူဝ်သေၼၼ်ႉ ၽြႃးပဵၼ်ၸဝ်ႈဝႃႈ ဢၼ်ၼႆႉၸမ်ႉ ပဵၼ်လၵ်းၶၼႃႇသၢၵ်ႈသေႇ ပတိၺိၺ်ႇ ဢၼ်ၵဝ်ႁဵတ်းဝႆႉ ဝူင်ႈၵၢင်ၵဝ် တင်းသတ်ႉတဝႃႇ ဢၼ်မီးၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ လုၵ်ႈၸၢႆးၼူဝ်းဢႃႇ ဢၼ်ဢွၵ်ႇသေၵႃႈၼႂ်းႁိူဝ်းသၢင်ႇၽေႃးလႄႈ လူင်းၵႂႃႇၼၼ်ႉ ၸမ်ႉပဵၼ် သေႇမႃႉ ႁႃႇမႃႉ တင်းယႃႇၽႅတ်ႉဢေႃႈ။ ႁႃႇမႃႉ ပဵၼ်ပေႃႈၶႃႇၼၢၼ်ႇဢေႃႈ။ ၶဝ်သၢမ်ၵေႃႉၼၼ်ႉ ပဵၼ်လုၵ်ႈၸၢႆးၼူဝ်းဢႃႇလႄႈ သိုပ်ႇၵႃႈတီႈၶဝ်ၼၼ်ႉ လူင်းမႃး ၸွတ်ႇတူဝ်ႈၵႃႈၼိူဝ်လိၼ်မိူင်း တင်းသဵင်ႈတင်းလူင်ဢေႃႈ။ ၼူဝ်းဢႃႇ ၸႃႉပွင်ၸႃႉႁဵတ်းတၢင်းဢၼ်လုမ်းလႃးႁႆႈၼႃးလႄႈ ၽုၵ်ႇသွမ်ႈသူၼ်ဢူးယဵၼ်ႇ မၢၵ်ႇသပိတ်ႉဢေႃႈ။ မၼ်းၵိၼ်ၼမ်ႉသပိတ်ႉမဝ်းသေယဝ်ႉ ယင်းဢမ်ႇႁူမ်ႇဢမ်ႇႁႆႈ ဢမ်ႇႁူမ်ႇဢမ်ႇမႆၶူဝ်းၼုင်ႈလႄႈ ယူႇၵႃႈၼႂ်းသုမ်ႉထဵင်မၼ်းဢေႃႈ။ ႁႃႇမႃႉ ဢၼ်ပဵၼ်ပေႃႈၶႃႇၼၢၼ်ႇၼၼ်ႉ ႁၼ်လွင်ႈဢၼ်ပေႃႈမၼ်း ယူႇတူဝ်ပူၺ်ယူႇၼၼ်ႉလႄႈ မၼ်းမွၵ်ႇလၢတ်ႈတီႈ ပီႈဢၢႆႈမၼ်းသွင်ၵေႃႉ ပီႈဢၢႆႈမၼ်းသွင်ၵေႃႉ ဢၼ်မီးၵႃႈတီႈၽၢႆႇၼွၵ်ႈၼၼ်ႉသေ ၵႃႈမီးၽၢႆႇၼွၵ်ႈမၼ်းၼၼ်ႉဢေႃႈ။ သေႇမႃႉ တင်းယႃႇၽႅတ်ႉၼၼ်ႉၵေႃႈ ဢဝ်ၶူဝ်းၼုင်ႈတၢင်းမႆ တၢင်ႇၵႃႈၼိူဝ်ႁူဝ်မႃႇသွင်ၶႃသေယဝ်ႉ ႁူၼ်လင်သုတ်ႉၸူးလႄႈ ႁူမ်ႇပၼ်တူဝ်ပူၺ်ပေႃႈၶဝ်ၼၼ်ႉဢေႃႈ။ သွင်ၶႃၼၼ်ႉ ဝၢႆႇၼႃႈ ဢွၵ်ႇၽၢႆႇတၢင်းၼွၵ်ႈယူႇလႄႈ ၶဝ်ဢမ်ႇႁၼ်တူဝ်ပူၺ်ပေႃႈၶဝ်ၼၼ်ႉ။ ၼူဝ်းဢႃႇၼၼ်ႉ ၶိုၼ်းၸိုၼ်ႈမႃးလႄႈ ႁူႉလွင်ႈတၢင်းဢၼ်လုၵ်ႈၸၢႆးၵေႃႉလဵၵ်ႉႁဵတ်းၼၼ်ႉသေယဝ်ႉ လၢတ်ႈလႄႈဝႃႈ ႁႂ်ႈၶႃႇၼၢၼ်ႇ ၶၢမ်ႇတၢင်းၵိၼ်တၢင်းဝႃႈသေၵမ်းလူၺ်ႈ။ မၼ်းႁႂ်ႈမၼ်းပဵၼ်ၶႃႈ ၵႃႈတႂ်ႈပိူၼ်ႈၼႂ်းၶႃႈ ပီႈဢၢႆႈမၼ်းသေလႄႈ သေတင်းလၢႆၼၼ်ႉသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မၼ်းသမ်ႉလၢတ်ႈလႄႈဝႃႈ ႁႂ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈသေႇမႃႉၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ ႁႂ်ႈၶႃႇၼၢၼ်ႇၼၼ်ႉ ပဵၼ်ၶႃႈ သေႇမႃႉသေၵမ်းလူၺ်ႈ။ ႁႂ်ႈၽြႃးပဵၼ်ၸဝ်ႈ ႁဵတ်းႁႂ်ႈလိၼ်မိူင်း ႁဵတ်းႁႂ်ႈလႅၼ်လိၼ် ယႃႇၽႅတ်ႉယႃႇၵႂၢင်ႈမႃးသေယဝ်ႉ ႁႂ်ႈယူႇၵႃႈၼႂ်းသုမ်ႉထဵင် သေႇမႃႉသေၵမ်းလူၺ်ႈ။ ႁႂ်ႈၶႃႇၼၢၼ်ႇပဵၼ်ၶႃႈမၼ်းသေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ဝၢႆးသေၼၼ်ႉ ၼမ်ႉထူမ်ႈမိူင်းယဝ်ႉၼၼ်ႉၵေႃႈ ၼူဝ်းဢႃႇ သၢၵ်ႈလိပ်းယူႇ 350 ပီဢေႃႈ။ မိူဝ်ႈဢၼ်သၢၵ်ႈမၼ်းထူၼ်ႈတဵမ် 950 ပီၼၼ်ႉ မၼ်းတၢႆသေဢေႃႈ။